ၵူၼ်းၼႂ်းလေႃးၵႁဝ်းၶႃႈၼႆႉ ၽွမ်ႉၵၼ်ႁဵတ်း ၽွမ်ႉၵၼ်ႁႃ ဢုတ်ႉသႃႇပၢႆးမၢၵ်ႈမီး ႁင်းၽႂ်မၼ်းယူႇ။ ဢမ်ႇဝႃႈၵူႈၵေႃႉၵူႈၵူၼ်း ၵူႈဝၢၼ်ႈၵူႈမိူင်း ပေႃးဝႃႈလႆႈၸူႉလႆႈႁွမ် လႆႈမၢၵ်ႈမီးတဵမ်ထူၼ်ႈမႃးယဝ်ႉ ပေႃးၼႆၸိုင် လၢႆးဢဝ်ၸႂ်ႉမၼ်းဢမ်ႇမိူၼ်ၵၼ်။ ၵူၼ်းႁဝ်းၵမ်ႈၽွင်ႈ ဢဝ်ၸႂ်ႉၸၢႆႇတႃႇၸၢတ်ႈၼႆႉၵူၺ်း ဢဝ်ၵိၼ် ဢဝ်ၼုင်ႈ ဢဝ်မူၼ်ႈ ဢဝ်ၵျေႃႇ ဢဝ်တေႃႇ ဢဝ်လွင်း ႁႂ်ႈပေႇၸႂ်မိူၼ်ၸႂ် ၵူႈၽၢႆႇၵူႈတၢင်း ၵူႈၸိူဝ်ႉၵူႈမဵဝ်းၵူၺ်းသေ ဢမ်ႇဢဝ်ဝႆႉၸႂ်ႉတႃႇၸၢတ်ႈၼႃႈပၢၼ်လိုၼ်းသေဢိတ်းလႄႈ ပေႃးဝႃႈတၢႆၵႂႃႇယဝ်ႉၼႆၸိုင် တေလႆႈဝႃႈ ဢဝ်ပွႆႇၽႃႈသုမ်းလၢႆ ဝႆႉၼႂ်းၸၢတ်ႈၼႆႉသဵင်ႈသဵင်ႈၼႆယဝ်ႉ။ ဢမ်ႇဢဝ်ၵႂႃႇပဵၼ်တႃႇဢဵၼ်ႁႅင်းၸၢတ်ႈၼႃႈပၢၼ်လိုၼ်းသေဢိတ်းလႄႈ လႆႈႁွင်ႉဝႃႈ လႆႈဢၵျူဝ်းၸၢတ်ႈၼႆႉၸၢတ်ႈလဵဝ်ၵူၺ်းၼႆယဝ်ႉ။ ၵူၼ်းႁဝ်းၵမ်ႈၽွင်ႈသမ်ႉ ထွမ်ႇဢဝ်ၵႂၢမ်းသူတေႃႇၵွင်းၵူၼ်းလီၶဝ်ၸဝ်ႈ သင်ႇသွၼ်ဝႆႉၸိူဝ်းၼၼ်ႉသေ ပွင်ႇၸႂ်ၶဝ်ႈၸႂ် ယိူင်ႈဢဝ်လၢႆးၽူႈၵူၼ်းလီ ၽြႃးဢလွင်း ရႁၼ်းတႃႇဢလွင်းၶဝ်ၸိူဝ်းၼၼ်ႉသေယဝ်ႉလႄႈ ၶတ်းၸႂ်ၵျူဝ်းၸႃးႁဵတ်းႁႃၸူႉႁွမ်မီးမႃးယဝ်ႉၼႆ တႃႇၸၢတ်ႈၼႆႉၵေႃႈ ဢဝ်ၸႂ်ႉၸၢႆႇၵူႈၽၢႆႇၵူႈတၢင်းသေ ၶျၢမ်းသႃႇတူဝ်ၸႂ်ယွၼ်ႉမၼ်းသေဢမ်ႇၵႃး တႃႇတေလႆႈပႃးၵႂႃႇပဵၼ်ဢၼ်ၵမ်ႉထႅမ်ၸွႆႈ ၸၢတ်ႈၼႃႈပၢၼ်လိုၼ်းထႅင်ႈၼၼ်ႉၵေႃႈ မေႃပွင်ႇၸႂ်ႁူႉထိုင်တြႃးလီငၢမ်းသေယဝ်ႉ ၶတ်းၸႂ်ဢဝ်လူႇဢဝ်တၢၼ်းဝႆႉ မဵဝ်းၼိုင်ႈယဝ်ႉမဵဝ်းၼိုင်ႈ ပွၵ်ႈၼိုင်ႈယဝ်ႉပွၵ်ႈၼိုင်ႈ တီႈၼိုင်ႈယဝ်ႉတီႈၼိုင်ႈ ဢမ်ႇၶၢၼ်ႉဢမ်ႇၵၢၼ်ႉ ဢမ်ႇဢိမ်ႇဢမ်ႇတိုၵ်း ယိၼ်းၵျိူၵ်ႈ ႁူမ်ၸူမ်းၸွမ်း ဢၼ်ၸဝ်ႈၵဝ်ႇလႆႈလူႇလႆႈတၢၼ်းဝႆႉယဝ်ႉၼၼ်ႉယူႇတိၵ်းတိၵ်း။ ၵူၼ်းမဵဝ်းၼႆႉ ပေႃးတၢႆၵႂႃႇၸၢတ်ႈၼႃႈၼႆၸိုင် ဢုတ်ႉသႃႇဢၼ်မၼ်းႁႃမႃးဝႆႉ ဢၼ်မၼ်းႁဵတ်းဝႆႉၼၼ်ႉ လႆႈႁွင်ႉဝႃႈ ဢမ်ႇပွႆႇၽႃႈသုမ်းလၢႆသေမဵဝ်း။ တေလႆႈၶၢမ်ႇဢၵျူဝ်းၽွၼ်းလီ သိုပ်ႇၸႂ်ႉသေ လႆႈၶၢမ်ႇၸႃးဢၵျူဝ်းမၼ်း တေႃႇထိုင်ၼိပ်ႉပၢၼ်ႇဢမ်ႇႁၢင်ႉၼႆယဝ်ႉ။ ဢုတ်ႉသႃႇၶူဝ်းၶွင်ၵူၼ်းလီသူတေႃႇၵွင်း မိူၼ်ၼင်ႇၼမ်ႉမေႃႇ။ ၶူဝ်းၶွင်ဢုတ်ႉသႃႇငိုၼ်းၶမ်း ၵူၼ်းသူတေႃႇၵွင်းၵူၼ်းလီၶဝ်ၼႆႉ ၼႂ်းတြႃးႁေႃးဝႆႉဝႃႈ မိူၼ်ၼင်ႇၼမ်ႉမေႃႇၼႆယဝ်ႉ။ ၵေႃႉလႂ်ၽႂ်သေမဝ်ႇဝႃႈ တဵၵ်းဢဝ်ၼႂ်းၼမ်ႉမေႃႇသေ ၵႂႃႇၵိၼ် ၵႂႃႇဢၢပ်ႇ ၵႂႃႇၸႂ်ႉၵူႈမဵဝ်းမဵဝ်း လႆႈပိုင်ႈဢိင် လႆႈၶၢမ်ႇၸႃးဢၵျူဝ်းၽွၼ်းလီမၼ်းတင်းၼမ်ၼႆယဝ်ႉ။ ငိုၼ်းၶမ်းဢုတ်ႉသႃႇသူတေႃႇၵွင်းၵူၼ်းလီၶဝ်ၸဝ်ႈၵေႃႈ ၵွပ်ႈပိူဝ်ႈၵႆႉဢဝ်လူႇဢဝ်တၢၼ်း ဢဝ်သႅၵ်ႇယိုၼ်ႈပၼ်ပိူၼ်ႈ ဢဝ်ၸွႆႈဢဝ်ထႅမ် ၵၢၼ်ၽႃႇသႃႇသႃႇသၼႃႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၽြႃးတြႃးသင်ႇၶႃႇလႄႈ ၵွပ်ႈပိူဝ်ႈၵႆႉဢဝ်လူႇဢဝ်တၢၼ်း တွၼ်ႈတႃႇၵူၼ်းတင်းလၢႆ ယူႇတႃႇသေႇၼင်ႇၼၼ်လႄႈ ၶူဝ်းၶွင်ဢုတ်ႉသႃႇၽူႈၵူၼ်းလီၶဝ်ၼၼ်ႉ မိူၼ်ၼင်ႇၼမ်ႉမေႃႇၼႆယဝ်ႉ။ ဢုတ်ႉသႃႇၵူၼ်းဢမ်ႇမီးတြႃးလႄႈ ဢုတ်ႉသႃႇၵူၼ်းမိူၵ်ႈလိူင်ႇႁၢႆႉၵျၢမ်းၶဝ်သမ်ႉ မိူၼ်ၵၼ်တင်း ၼမ်ႉသမုတ်ႉတရႃႇၼႆယဝ်ႉ။ မီးၼမ်တၢၼ်ႇလႂ်သေၵေႃႈ ပိူၼ်ႈဢမ်ႇလႆႈပိုင်ႈဢိင်ဢႃးၵူဝ်း ဢမ်ႇလႆႈသုင်းၸႂ်ႉမၼ်းသေဢိတ်း ဢမ်ႇလႆႈၶၢမ်ႇၸႃးဢၵျူဝ်းၽွၼ်းလီယွၼ်ႉမၼ်းၼႆယဝ်ႉ။ ၸဝ်ႈမၼ်းၵေႃႈ ၵွပ်ႈပိူဝ်ႈဢမ်ႇလႆႈဢဝ်ဢုတ်ႉသႃႇႁဵတ်းပၼ်ဢၵျူဝ်းသတ်ႉတဝႃႇတင်းလၢႆလႄႈ ပဵၼ်ဢၼ်ပွႆႇၽႃႈဝႆႉၸၢတ်ႈၼႆႉသေတၢႆၵႂႃႇ ဢမ်ႇလႆႈထူပ်းၺႃးၶျၢမ်းသႃႇတၢင်းၼႃႈသင်ၼႆယဝ်ႉ။ ၵွပ်ႈၼႆ ၵူႈၵေႃႉၵူႈၵူၼ်း ႁႂ်ႈပွင်ႇၸႂ်ဝႃႈ ဢုတ်ႉသႃႇႁဝ်းၼႆႉ ၵၢၼ်ႁဵတ်းယၢပ်ႇႁႃယၢပ်ႇ ၸူႉႁွမ်ဝႆႉသေ လႆႈမႃးမီးမႃးယဝ်ႉ ဢမ်ႇၶႂ်ႈႁႂ်ႈမၼ်းပႅတ်ႈလၢႆ မိူၼ်ဢုတ်ႉသႃႇၵူၼ်းမိူၵ်ႈၶဝ်သေလႄႈ ႁႂ်ႈမိူၼ်ဢုတ်ႉသႃႇသူတေႃႇၵွင်းၵူၼ်းလီၶဝ် မိူၼ်ၼင်ႇၼမ်ႉမေႃႇသေယဝ်ႉ ႁႂ်ႈပိူၼ်ႈပေႃးလႆႈပိုင်ႈဢိင်ဢႃးၵူဝ်း ႁဝ်းၵေႃႈႁႂ်ႈလႆႈဢၵျူဝ်းၽွၼ်းလီမၼ်းၵႂႃႇၸၢတ်ႈၼႃႈၼၼ်ႉ ႁဝ်းၵေႃႈလူဝ်ႇလႆႈမေႃလူႇမေႃတၢၼ်းၼႆယဝ်ႉ။ ၼႂ်းတြႃးၽြႃးပဵၼ်ၸဝ်ႈႁဝ်းႁေႃးဝႆႉ ၵူၼ်းသီႇမဵဝ်း။ မၢႆၼိုင်ႈ မၼုသၼေႇရယိၵ ၵူၼ်းၵႂႃႇငရၢႆး။ မၢႆသွင် မၼုသတိရိတ်ႉသႃႇၼ ၵူၼ်းတိရိတ်ႉသၢၼ်ႇ ၵူၼ်းသတ်း။ မၢႆသၢမ် မၼုသပေႇတ ၵူၼ်းပိၵ်ႉတႃႇ။ မၢႆသီႇ ပရမတ်ႉထမၼုသ ၵူၼ်းပရမတ်ႉ ၵူၼ်းလီၵူၼ်းမျၢတ်ႈ။ ၼႂ်းတြႃးၽြႃးပဵၼ်ၸဝ်ႈႁဝ်းႁေႃးဝႆႉ မီးၵူၼ်းသီႇမဵဝ်းၼင်ႇၼႆယဝ်ႉ။ သၽေႃးတီႈပွင်ႇမၼ်းသမ်ႉ မၢႆၼိုင်ႈ ၵူၼ်းငရၢႆးဢၼ်ဝႃႈၼၼ်ႉ မၼ်းပဵၼ်ၵူၼ်းမႃးသေယဝ်ႉ မႃးႁဵတ်းႁႃၶိုင်ပွင် ၽၢႆႇတၢင်းမိူၵ်ႈလိူင်ႇႁၢႆႉၵျၢမ်း တၢင်းဢမ်ႇလီဢမ်ႇငၢမ်းယူႇၵူၺ်းသေ ပဵၼ်ၵၢၼ်တႃႇတေၵႂႃႇမိူင်းငရၢႆးၵူၺ်းလႄႈ ၸင်ႇလႆႈႁွင်ႉဝႃႈပဵၼ်ၵူၼ်းငရၢႆးဝႃႈၼႆယဝ်ႉ။ ပေႃးဝႃႈမၼ်းတၢႆၵႂႃႇယဝ်ႉ ပေႃးဝႃႈၼႆၸိုင် ၸၢင်ႈလႆႈၵႂႃႇတူၵ်းမိူင်းငရၢႆးတႄႉၼႆယဝ်ႉ။ မၢႆသွင် ၵူၼ်းတိရိတ်ႉသၢၼ်ႇ။ ၵူၼ်းတိရိတ်ႉသၢၼ်ႇဢၼ်ဝႃႈၼၼ်ႉၵေႃႈ ၶႂ်ႈမိူၼ်ၼၼ်ၼင်ႇၵဝ်ႇ။ ပဵၼ်ၵူၼ်းမႃးယဝ်ႉၵေႃႈ ဢမ်ႇလၵ်းဢမ်ႇလႅမ် ဢမ်ႇႁူႉထိုင်ဢပျတ်ႈဢၵျူဝ်းၽွၼ်းလီသင် သုမ်ႇၵုမ်ႈပိင်းတၼ် မိူၼ်ၸႂ်သတ်းၼၼ်ႉသေလႄႈ ႁဵတ်းႁႃၶိုင်ပွင် ၽၢႆႇတၢင်းမိူၵ်ႈႁၢႆႉ တႃႇတေၵႂႃႇပဵၼ်တိရိတ်ႉသၢၼ်ႇၵူၺ်းၼၼ်ႉလႄႈ ၸင်ႇလႆႈႁွင်ႉဝႃႈ ၵူၼ်းတိရိတ်ႉသၢၼ်ႇ ၵူၼ်းသတ်းၼႆယဝ်ႉ။ ၼႆၵေႃႈ ပေႃးတၢႆၵႂႃႇ ၸၢင်ႈလႆႈၵႂႃႇပဵၼ်သတ်းတႄႉၼႆယဝ်ႉ။ မၢႆသၢမ် ၵူၼ်းပိၵ်ႉတႃႇ။ ၵူၼ်းပိၵ်ႉတႃႇဢၼ်ဝႃႈၼၼ်ႉသမ်ႉ မၼ်းပဵၼ်ၵူၼ်းမႃးသေၵေႃႈ တၢင်းလႆႈၵိၼ်လႆႈၼုင်ႈ တီႈယူႇတၼ်းသဝ်း ဢမ်ႇမိူၼ်ၵူၼ်းလီၶဝ်သေလႄႈ လႄႇဢဝ်ႁႃသွၵ်ႈၵိၼ် ၵဵပ်းၵိၼ် ဢၼ်ၼဝ်ႈဢၼ်ၵဝ်ႇ ဢၼ်ပိူၼ်ႈၸုၼ်ႉပႅတ်ႈဝႆႉ ဢၼ်ဢမ်ႇလီဢမ်ႇငၢမ်း ဢဝ်ႁႃယွၼ်းၵိၼ်ယူႇ ၵူႈဝၼ်းၵူႈၶိုၼ်းသေဢမ်ႇၵႃး ၽၢႆႇတၢင်းၼုင်ႈၵေႃႈ ဢမ်ႇမိူၼ်ပိူၼ်ႈ လႆႈၼုင်ႈဢၼ်ပုတ်းဢၼ်ၶၢတ်ႇ ဢၼ်ပွင်ႇဢၼ်ယွၵ်း ဢၼ်ဢမ်ႇလီၵူၺ်းၵူၺ်းသေ ၽၢႆႇတီႈယူႇတၼ်းသဝ်းၵေႃႈ ဢမ်ႇလႆႈယူႇပဵၼ်တီႈပဵၼ်တၢင်းမိူၼ်ပိူၼ်ႈ ဢဝ်ႁႃယူႇၸွမ်းၸရွပ်ႈသႃလႃး ထဵင်ၵၢတ်ႇထဵင်ၼႃး ဢမ်ႇၼၼ် ယူႇၼႂ်းတီႈပႃႇႁဵဝ်ႈသၢင်းၶႅင်လႂ် တႆႈၶူဝ်လႂ် ယူႇၸွမ်းႁူဝ်ႉၸွမ်းထိူၼ်ႇၸွမ်းၶိူဝ်း ယူႇၸွမ်းတူၼ်ႈမႆႉတူၼ်ႈတွၵ်ႇ ၸိူဝ်းၼၼ်ႉလႄႈ ဢမ်ႇမီးလုၵ်ႈလၢၼ်ပီႈၼွင်ႉ ဢမ်ႇမီးတီႈပိုင်ႈဢိင်ဢႃးၵူဝ်းလႃးလႃး လႆႈထူပ်းၺႃးတုၵ်ႉၶလူင် မိူၼ်ပိၵ်ႉတႃႇဝႆႉၵမ်းလဵဝ်လႄႈ လႆႈႁွင်ႉဝႃႈ ၵူၼ်းပိၵ်ႉတႃႇၼႆယဝ်ႉ။ ၵူၼ်းမဵဝ်းၼႆႉ ပေႃးတၢႆ ၸၢင်ႈလႆႈၵႂႃႇပဵၼ်ပိၵ်ႉတႃႇၼၼ်ႉတႄႉယဝ်ႉ။ ၵူၼ်းမၢႆသီႇ ၵူၼ်းပရမတ်ႉ ၵူၼ်းလီၵူၼ်းမျၢတ်ႈ။ ၵူၼ်းလီၵူၼ်းမျၢတ်ႈ ဢၼ်ဝႃႈၼၼ်ႉတႄႉ ပဵၼ်ၵူၼ်းမႃးသေလႄႈ ပျေႉၸုင်ႇတဵမ်ထူၼ်ႈ ၵူႈၽၢႆႇၵူႈတၢင်းသေဢမ်ႇၵႃး သမ်ႉႁူႉႁၼ် ဢၵျၢင်ႉတၢင်းၵမ် တြႃးမၢၼ်ႇမႅၼ်ႈသေ ႁဵတ်းႁႃၶိုင်ပွင်ၵၢၼ်လီၵုသူဝ်ႇ ထပ်ႈတႃႇၼ သီႇလ ၽႃႇဝၼႃႇ ယုမ်ႇယမ်ပိုင်ႈဢိင် ၽြႃး တြႃး သင်ႇၶႃႇ ရတၼႃႇသၢမ်ပႃး ပဵၼ်တႄႉပဵၼ်ဝႃႈသေယဝ်ႉ လုမ်းလႃးယုၵ်ႉယွင်ႈ ႁဵတ်းပၼ်ၵၢၼ်ဢၵျူဝ်း ၽႃႇသႃႇ သႃႇသၼႃႇ ယူႇဢမ်ႇၶၢၼ်ႉဢမ်ႇၵၢၼ်ႉ မဵဝ်းၼၼ်ႉ ႁွင်ႉဝႃႈ ၵူၼ်းပရမတ်ႉ ၵူၼ်းလီၵူၼ်းမျၢတ်ႈတႄႉၼႆယဝ်ႉ။ ၵူၼ်းမဵဝ်းၼႆႉ ပေႃးတၢႆၵႂႃႇၵေႃႈ ဢမ်ႇလႆႈတူၵ်းတႅမ်ႇ ဢမ်ႇလႆႈယၢမ်ႈၽႅင်း ဢမ်ႇလႆႈတူၵ်းၶီၶၢၼ်ၸႂ် တေလႆႈၵတ်းယဵၼ်ပဵၼ်လီ ၶိုၼ်ႈယႂ်ႇမႂ်ႇသုင် တေႃႇထိုင်မၵ်ႉၽူဝ်ႇၼိပ်ႉပၢၼ်ႇပုၼ်ႉၼႆယဝ်ႉ။ ၵွပ်ႈၼႆ ဢွၼ်ၵၼ်ပွင်ႇၸႂ် ၶဝ်ႈၸႂ် တႃႇတေပဵၼ်ၵူၼ်းလီၵူၼ်းမျၢတ်ႈ ၵူႈၸၢတ်ႈၼၼ်ႉသေလႄႈ ဢွၼ်ၵၼ်ၽွမ်ႉၵၼ် ၶတ်းၸႂ်ၵျူဝ်းၸႃး ၵုသူဝ်ႇတၢင်းလီသေၵမ်း။